ယူႇၼင်ႇၵူၼ်းမီးသၢင်ႈၽၢၼ် ယူႇၼင်ႇၵူၼ်းၽၢၼ်သၢင်ႈမီး။ မိူဝ်ႈပွၵ်ႈၼိုင်ႈႁိုင်မႃးယဝ်ႉၼၼ်ႉ တီႈၼႂ်းမူႇဝၢၼ်ႈတီႈၼိုင်ႈ လႆႈမီးသွင်ၵေႃႉပူႇဢွၵ်ႇၽူဝ်မေး ၸိုဝ်ႈၸၢႆးလိုၼ်းလႄႈၼၢင်းသႅင်ၼႆယဝ်ႉ။ တေလႆႈဝႃႈ ၶႃသွင်ၵေႃႉပူႇဢွၵ်ႇၼႆႉ ၽၢၼ်သေပိူၼ်ႈၼႂ်းမူႇဝၢၼ်ႈၼႆယဝ်ႉ။ ၸၢႆးလိုၼ်းၼၼ်ႉတႄႉ လိူဝ်သေမီးၵၢၼ်ၽၼ်းၽိုၼ်းၶၢႆလႄႈ ၺွပ်းပႃၶၢႆယဝ်ႉ ဢမ်ႇမီးၵၢၼ်သင်ထႅင်ႈ။ ၼၢင်းသႅင်ၼႆႉသမ်ႉ ႁၢင်ႈၽၢင်ၵေႃႈႁၢင်ႈလီႁၢင်ႈလဝ်းၼႃႇၼႆသေတႃႉ ၵူၺ်းၵႃႈ ၸႂ်တႄႉဢမ်ႇႁၢင်ႈလီသေဢိတ်း။ မၼ်းၼၢင်းၼႆႉတႄႉ မေႃသီႈၵေႉႁႄႈတႃတေႃႇပိူၼ်ႈ ၶီႈၶၢၼ်ႉ ၶီႈပွင်ႉ ၶီႈလႃႇ ၸိူင်ႉၼၼ်ယဝ်ႉ။ မီးၼင်ႇဝၼ်းၼိုင်ႈ ၸၢႆးလိုၼ်းၸူဝ်းဢဝ်မေးမၼ်း ၵႂႃႇႁႃၺွပ်းပႃတႃႇဢဝ်မႃးၶၢႆဝႃႈၼႆ။ ၼၢင်းသႅင်ၵေႃႈၵႂႃႇၸွမ်းယူႇ ၵူၺ်းၵႃႈမၼ်းတင်းပွင်ႉတင်းၵႂႃႇယူႇယဝ်ႉ။ ပွင်ႉဝႃႈ ၵဝ်ၼႆႉႁၢင်ႈၵေႃႈႁၢင်ႈလီ ဢမ်ႇၵိုင်ႇလီမႃးလႆႈၽူဝ်ၽၢၼ်ၸိူင်ႉၼႆ။ တူၺ်းလူးၼႆႉ လႅတ်ႇၵေႃႈမႆႈဝႃႈမႆႈ သမ်ႉဝႃႈလူဝ်ႇႁႃပႃ ၵဝ်ပေႉမႃးၶၢၼ်ႉၼႆယူႇယဝ်ႉ။ ပေႃးဝႃႈထိုင်ၵႂႃႇတီႈတႃႈၼမ်ႉယဝ်ႉၵေႃႈ ၸၢႆးလိုၼ်းတႄႉ ဢဝ်မူၵ်ႇသွၵ်းဢွၼ်ႇမၼ်းသေ ၶတ်းၸႂ်တၵ်းပႃ ၺွပ်းပႃယူႇႁဵတ်းၼၼ်။ ပေႃးဝႃႈၺွပ်းလႆႈပႃမႃးယဝ်ႉၵေႃႈ သမ်ႉၶိုၼ်းဢဝ်ပၼ်ၼၢင်းသႅင် ထွၵ်ႇသႂ်ႇဝႆႉၼႂ်းပဵတ်ႈယူႇယဝ်ႉ။ ၼၢင်းသႅင်ၼႆႉ ၵွပ်ႈၵုမ်ႇပွင်ႉၵုမ်ႇလႃႇ ဢမ်ႇယဝ်ႉဢမ်ႇဝၢႆးလႄႈ ဢမ်ႇႁူႉတူၺ်းဝႃႈ ၵူၼ်ႈပဵတ်ႈမၼ်းပွင်ႇဝႆႉ။ ယွၼ်ႉၼၼ် ၺွပ်းပႃလႆႈၼမ်တၢၼ်ႇလႂ်ၵေႃႈယဝ်ႉ ၶိုၼ်းလွတ်ႈဢွၵ်ႇပႅတ်ႈၶႃမူတ်း။ ဝၼ်းၼၼ်ႉၵူၺ်းၼင်ႇၵဝ်ႇ မီးသထေးၵူၼ်းၵႃႉဢွၼ်ႇသွင်ၵေႃႉၽူဝ်မေး လႄႇၵႃႉၵႃႉၶၢႆၶၢႆလူင်းမႃးလႄႈ မႃးႁွတ်ႈၽႅဝ်တီႈဢၼ်ဢမ်ႇပေႃးၸမ်ပေႃးၵႆ ၸၢႆးလိုၼ်းၶႃၽူဝ်မေးၼၼ်ႉသေ မိူဝ်ႈၶႃလႆႈမုင်ႈႁၼ်ၵူၼ်းၺွပ်းပႃယဝ်ႉၼၼ်ႉ ၶႃပူႇဢွၵ်ႇၸွင်ႇၶိုၼ်းလူင်းၶီႇႁိူဝ်းဢွၼ်ႇသေ ၶဝ်ႈမႃးၸူးၵူၼ်းၺွပ်းပႃၼၼ်ႉယဝ်ႉ။ သထေးသွင်ၵေႃႉၼႆႉ ၵေႃႉပဵၼ်ၽူဝ်မီးၸိုဝ်ႈႁွင်ႉဝႃႈ ၸၢႆးမေႇထႃႇ၊ ၼၢင်းမေးမၼ်းသမ်ႉ ၸိုဝ်ႈဝႃႈ တေႇဝီႇၼႆယဝ်ႉ။ ပေႃးဝႃႈၶႃမႃးထိုင်သႂ်ႇႁိမ်းၵူၼ်းၺွပ်းပႃယဝ်ႉ ၵေႃႉတေႇဝီႇလႆႈႁၼ်ၵူၼ်ႈပဵတ်ႈၼၢင်းသႅင်ပွင်ႇပဵၼ်ႁူးယႂ်ႇဝႆႉလႄႈ ၸွင်ႇလၢတ်ႈဢွၵ်ႇသူပ်းဝႃႈ တႃႉလီဢီးလူၵူၼ်းၺွပ်းပႃၼၼ်ႉလႃႈၼေႃႈ၊ ၵၢၼ်ႉၼႅတ်ႈၶတ်းၸႂ်ၺွပ်းပႃတႄႉတႄႉဝႃႈဝႃႈ။ ၵူၺ်းၵႃႈ ၼၢင်းမေးမၼ်းသမ်ႉ ဢမ်ႇမေႃဢွမ်ဢီႈဢွမ်ပႅင်း မေးဢိုတ်းႁူးပွင်ႇသေ ၵဵပ်းၸွႆႈၵေႃႈဢမ်ႇပဵၼ်ဝႃႈၼႆ။ ၸၢႆးမေႇထႃႇၵေႃႈ မိူဝ်ႈလႆႈႁၼ်ၼႃႈတႃဢၼ်ႁၢင်ႈလီလီဢွၼ်ႇၼၢင်းသႅင်ၼၼ်ႉယဝ်ႉ ပဵၼ်ဢၼ်ၸပ်းၸွႆးမႃးလႄႈ ၸွင်ႇႁဵတ်းပဵၼ်ၸႂ်လမ်တေႃႇၼၢင်းတေႇဝီႇသေလၢတ်ႈဝႃႈ တေႃႈၼင်ႇမေးမၼ်းတႄႉတႄႉ ယင်းဢမ်ႇဢီးလူ သူသမ်ႉဝႃႈဢီးလူၼႆႉ ဢမ်ႇၸႂ်ႈမဵဝ်းမၼ်းယူဝ်ႉ သူတိုၼ်းၶႂ်ႈႁဵတ်းမေးမၼ်းၵႃႈၼႆယူႇယဝ်ႉ။ ထိုင်ဝႃႈၼၢင်းတေႇဝီႇတေတွပ်ႇထဵင်ၶိုၼ်း ဢမ်ႇၸႂ်ႈၸိူင်ႉၼၼ်ၶႃႈပီႈ၊ မိူၼ်ႁဝ်းသွင်ၵေႃႉၼၼ်ႉၼႃႇ ပီႈၵေႃႈႁႃမႃး ႁဝ်းၵေႃႈၵဵပ်းၸွႆႈႁဵတ်းၼၼ် ႁဝ်းၸွင်ႇတေမီးမႃးၸိူင်ႉၼႆဢေႃႈ။ ၵွပ်ႈဝႃႈ ၸၢႆးမေႇထႃႇၼႆႉ လၵ်ႉၸပ်းၸွႆးၼၢင်းသႅင်ဝႆႉယဝ်ႉလႄႈ ၸွင်ႇႁဵတ်းပဵၼ်တၢင်းၸႃႉတေႃႇမေးၼၢင်းမၼ်းၼၢင်းတေႇဝီႇၼၼ်ႉယူႇတိၵ်းတိၵ်း။ ထိုင်တီႈႁွင်ႉဢဝ်ၼၢင်းတေႇဝီႇလူင်းႁိူဝ်းၵႂႃႇသေယဝ်ႉ ဝႃႈတေၵႂႃႇယွၼ်းလႅၵ်ႈမေးၵၼ်ၼႆယူႇ။ ၼၢင်းတေႇဝီႇၵေႃႈ ၸွမ်းၸႂ်ၽူဝ်မၼ်းၶႂ်ႈပဵၼ်လႄႈ ယွမ်းတႃႇတေလႅၵ်ႈတူဝ်ၼၢင်းသႅင်ယူႇယဝ်ႉ။ ၵမ်းၼၼ်ႉ ၸၢႆးလိုၼ်းၵေႃႈ မိူဝ်ႈလႆႈငိၼ်းလွင်ႈတေလႅၵ်ႈမေးၵၼ်ၼၼ်ႉ ၸၢႆးလိုၼ်းတိုၼ်းဢမ်ႇၽွမ်ႉလႃးလႃး။ ထိုင်တေဝႃႈၼၼ်သေတႃႉ ၼၢင်းသႅင်တႄႉၵေႃႈ ပိူဝ်ႈၸႂ်မၢင်ႇၶဝ်ႈငိုၼ်းလႄႈ ၶမ်းပိူၼ်ႈၵေႃႈပိူင်ၼိုင်ႈ ၶၢၼ်ႉႁဵတ်းၵၢၼ်ၵေႃႈပိူင်ၼိုင်ႈလႄႈ ၽွမ်ႉၸွမ်းဝႆးဝႆးယူႇယဝ်ႉ။ ၸၢႆးလိုၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် လိူဝ်သေၸုၵ်းတူၺ်းမေးမၼ်းၸၢႆး ၵႂႃႇၸွမ်းသထေးမေႇထႃႇယူႇႁဵတ်းၼၼ်ၵူၺ်း။ ၵမ်းၼၼ်ႉ ၼၢင်းတေႇဝီႇ ၸွင်ႇလၢတ်ႈပၼ်ႁႅင်းၸႂ်ၸၢႆးလိုၼ်းဝႃႈ ဢမ်ႇပဵၼ်သင်ၶႃႈ၊ မိူဝ်ႈလဵဝ်ႁဝ်းသွင်ၵေႃႉၼႆႉ ထုၵ်ႇပွႆႇပႅတ်ႈဝႆႉမိူၼ်ၵၼ်ယဝ်ႉ။ ၶႃႈၼၢင်းၵေႃႈ တေၶၢမ်ႇပဵၼ်မေးပီႈ ယူႇၸွမ်းပီႈၵႂႃႇၵူၺ်း၊ ယႃႇၸႂ်လဵၵ်ႉသင်လႃႈၼႆသေ ၵႂႃႇႁႃဢဝ်ယိူဝ်ႈယႃႈမႃးဢိုတ်းႁူးပွင်ႇတီႈၵူၼ်ႈပဵတ်ႈၼၼ်ႉသေ သိုပ်ႇၺွပ်းပႃၸွႆႈၵၼ်ယူႇယဝ်ႉ။ ပေႃးဝႃႈလႆႈပႃမႃးယဝ်ႉၵေႃႈ ၶဝ်တင်းသွင် ဢွၼ်ၵၼ်ၶိုၼ်းမိူဝ်းတီႈႁိူၼ်းသေ ၼၢင်းတေႇဝီႇ ၸွင်ႇႁႂ်ႈၸၢႆးလိုၼ်းၼႆႉ ဢဝ်ပႃဢၼ်လႆႈမႃးၸိူဝ်းၼၼ်ႉ ၵႂႃႇမႅင်ႇပၼ်ပီႈၼွင်ႉႁိမ်းႁွမ်းႁိူၼ်း ၵေႃႉဢိတ်းၵေႃႉဢွတ်းသေ မႅင်ႇပၼ်ႁိူၼ်းတူၵ်းႁိူၼ်းဢွၵ်ႇ ႁိူၼ်းႁွင်ႇႁိူၼ်းၸၢၼ်း ႁႂ်ႈပေႃးၸွတ်ႇၸေးၵၼ်ဝႃႈၼႆယူႇယဝ်ႉ။ လွင်ႈႁဵတ်းသၢင်ႈၸၢႆးလိုၼ်းပွၵ်ႈၼႆႉ ႁဵတ်းႁႂ်ႈပီႈၼွင်ႉႁိမ်းႁွမ်းႁိူၼ်း ပႅၵ်ႇပိူင်ႈၸႂ်တႄႉတႄႉဝႃႈဝႃႈ။ ၵူႈပွၵ်ႈပွၵ်ႈ ၸၢႆးလိုၼ်းၶႃၼၢင်းသႅင်ၼႆႉ ဢမ်ႇတွၼ်ႉၸႂ်လီၸိူင်ႉၼႆသေ ဢၼ်ပဵၼ်ၼၢင်းသႅင်ၼၼ်ႉတႄႉ ၶႅၼ်းဝႄႈၵႆၵႆယဝ်ႉ၊ ယႃႇဝႃႈတေပၼ်ပိူၼ်ႈလႃႈ ပၢႆမေႃႈထၢင်ႇလဵၵ်ႉပိူၼ်ႈႁေလူးၵွၼ်ႇၼႆသေ ဢုပ်ႇၵၼ်ပေႃးပၼ်းၸင်ႇၸင်ႇယူႇယဝ်ႉ။ ၵမ်းၼၼ်ႉ ဢၼ်ပဵၼ်ၵူၼ်းႁိမ်းႁွမ်းႁိူၼ်း ၶႂ်ႈႁူႉလွင်ႈၸၢႆးလိုၼ်းလႄႈၼၢင်းသႅင်ၼႆသေ ထိုင်တီႈမႃးလႄႇထိုင်ႁိူၼ်းၶႃယဝ်ႉ။ ၽိူဝ်ႇဝႃႈမႃးႁၼ်ၶႃၽူဝ်မေးၸိုင် ၶဝ်ၵေႃႈတူၵ်းၸႂ်ၵႂႃႇၵမ်းၼိုင်ႈယဝ်ႉ။ ၶဝ်ထၢမ်ဝႃႈ ႁိူဝ်ႈ ၸၢႆးလိုၼ်း မႂ်းၵႂႃႇဢဝ် မေးတီႈလႂ်မႃးလႃႇၼႆႉ ၼၢင်းသႅင်လူးၵႂႃႇလႆႈယဝ်ႉၼႆယူႇ။ ၸၢႆးလိုၼ်းတင်းၼၢင်းတေႇဝီႇ ၸွင်ႇသပ်းလႅင်းၼႄငဝ်ႈတေႃႇပၢႆသေ ၸိူဝ်းၶဝ်ၵူၼ်းႁိမ်းႁွမ်းႁိူၼ်း ၸွင်ႇလၢတ်ႈပၼ်ႁႅင်းၸႂ်ၶႃႈယူႇယဝ်ႉ။ ထိုင်မႃးၼင်ႇဝၼ်းၼိုင်ႈ ၸၢႆးလိုၼ်းၵႂႃႇၽၼ်းၽိုၼ်းၼႂ်းထိူၼ်ႇမႃးသေ ဝႃႈတေဢဝ်ၵႂႃႇၶၢႆၼႆယူႇ။ မိူဝ်ႈၼၢင်းတေႇဝီႇလႆႈႁၼ်ၽိုၼ်းယဝ်ႉ မၼ်းၼၢင်းၵေႃႈဢၢမ်းတႄႉဢၢမ်းဝႃႈသေလၢတ်ႈဝႃႈ ဢူဝ်း ပီႈၵႂႃႇဢဝ်မႃးတီႈလႂ်ၼႆႉ ၽိုၼ်းမႆႉၵုတ်ႇမႆႉၵေႃႇလၢႆလၢႆ ၶၢႆၵႃႈၼႃႇဢေႃႈၼႆႉ။ ၸၢႆးလိုၼ်းၵေႃႈဝႃႈ ၸႂ်ႈတႄႉႁႃႉ ၼမ်ၼႃႇဢိူဝ်ႈ မႆႉမဵဝ်းၼႆႉ။ ၼၢင်းတေႇဝီႇၵေႃႈဝႃႈ ၵႂႃႇဢဝ်မႃးထႅင်ႈၼမ်ၼမ်လႄႈ ပေႃးၼၼ် ႁဝ်းတေၶၢႆလႆႈၵႃႈၶၼ်ယႂ်ႇယႂ်ႇဢေႃႈ။ ၽိူဝ်ႇဝႃႈလႆႈၽိုၼ်းမႃးၼမ်ၼႃႇယဝ်ႉၼၼ်ႉ ၼၢင်းတေႇဝီႇၵေႃႈ ၵပ်းသိုပ်ႇၶၢႆတီႈသထေး ဢၼ်မၼ်းၼၢင်းႁူႉၸၵ်းမႃးဝႆႉဢွၼ်တၢင်းၸိူဝ်းၼၼ်ႉသေ လႆႈငိုၼ်းမႃးၼမ်တႄႉတႄႉဝႃႈဝႃႈယူႇယဝ်ႉ။ ႁဵတ်းၼၼ်သေ ဝၢႆးၼၼ်ႉမႃး ၸၢႆးလိုၼ်းၵေႃႈ ၽၼ်းၽိုၼ်းဝႆႉၼမ်ၼမ်သေ သိုပ်ႇၶၢတ်ႈလေႃႉပိူၼ်ႈတၢင်ႇၽိုၼ်းမၼ်းယူႇၵူႈဝၼ်းၵူႈဝၼ်း။ ဝၢႆးၼၼ်ႉမႃး ဢမ်ႇပေႃးႁိုင်သင် သွင်ၶႃပူႇဢွၵ်ႇ မီးငိုၼ်းၵဵပ်းၼမ်မႃးယဝ်ႉလႄႈ ဢွၼ်ၵၼ်ႁဵတ်းႁိူၼ်းလင်မႂ်ႇယႂ်ႇယႂ်ႇသေ ဢဝ်လုၵ်ႈလဵင်ႉၸွႆႈၵၢၼ်ပႃးထႅင်ႈယူႇယဝ်ႉ။ ၸၢႆးလိုၼ်းၸွင်ႇလၢတ်ႈတီႈမေးမၼ်းဝႃႈ ႁဝ်းယိၼ်းၸူမ်းတႄႉယဝ်ႉ တီႈႁဵတ်းႁႂ်ႈႁဝ်းမီးမႃးဝၼ်းမိူဝ်ႈၼႆႉလႆႈ ယိၼ်းၸူမ်းသူတႄႉတႄႉဢိူဝ်ႈသူၼႆယူႇ။ ၼၢင်းတေႇဝီႇၵေႃႈ ၶိုၼ်းသိုပ်ႇလၢတ်ႈဝႃႈ ၶႃႈၼၢင်းဢမ်ႇလႆႈႁဵတ်းသင်ၸွႆႈပီႈသေလွင်ႈၼႃႇ ၵၢၼ်ၵူႈလွင်ႈၵူႈလွင်ႈၼၼ်ႉ ပီႈႁဵတ်းဢဝ်ႁင်းၵူၺ်းမူတ်း ၶႃႈၼၢင်းၵူၺ်းၸွႆႈၸီႉၼႄသဵၼ်ႈတၢင်းပီႈၵူၺ်း။ ထိုင်မႃးၽၢႆႇၼၢင်းသႅင်တႄႉ သိူဝ်းၸႂ်ၼႃႇ ၽူဝ်ၵေႃႈမေႃႁၵ်ႉမေႃပႅင်း ဢမ်ႇလႆႈႁဵတ်းၵၢၼ်သင် ၵၢၼ်ၶဝ်ႈၽၵ်းၵေႃႈဢမ်ႇလႆႈႁဵတ်းသင်သေလွင်ႈ မီးၵူၼ်းၸႂ်ႉၵူၼ်းသွႆပႃးထႅင်ႈယူႇယဝ်ႉ။ ၶႂ်ႈသိုဝ်ႉသင်သိုဝ်ႉ ၶႂ်ႈၵိၼ်သင်ၵိၼ် ၽူဝ်ၵေႃႈဢမ်ႇဝႃႈဢမ်ႇထႃႉဢမ်ႇလႃႇ ႁၵ်ႉၼႃႇသေႁၵ်ႉယဝ်ႉ။ ယူႇမႃးတၢၼ်ႇတၢၼ်ႇ ၼၢင်းသႅင်လႆႈၸပ်းပတိသၼ်ႇထေႇသေ ၵိူတ်ႇမႃးလုၵ်ႈၸၢႆးဢွၼ်ႇၵေႃႉၼိုင်ႈယဝ်ႉ။ ၽွင်းမိူဝ်ႈလုၵ်ႈၸၢႆးဢွၼ်ႇမၼ်း ၶီႈၶီႈယဵဝ်ႈယဵဝ်ႈမႃးၵေႃႈ ဢၼ်ၸဵတ်ႉဢၼ်လၢႆႈၽႃႈဢွမ်ႈၸိူဝ်းၼႆႉ ဢမ်ႇသၵ်ႉဢမ်ႇလွႆးသင် ပေႃးလၢႆႈယဝ်ႉၵေႃႈ ဢဝ်ပႅတ်ႈၸွမ်းတိၵ်းတိၵ်း ၽူဝ်ၵေႃႈဢမ်ႇဝႃႈသင်သေ ယူႇၵႂႃႇႁဵတ်းၼၼ်။ လိုၼ်းသုတ်းမႃး ထိုင်တီႈပေႃးလႆႈၶၢႆသေႁိူၼ်းယေးလႄႈ ၶၢႆႁိူဝ်းလူင်ဢၼ်လႆႈၶီႇလႄႇၵႃႉၶၢႆၼၼ်ႉပႃးယဝ်ႉ။ ဝၢႆးၼၼ်ႉ ပီႈၸေးငိုၼ်းၶမ်းၵေႃႈ ယူတ်းသဵင်ႈလႄႈ သမ်ႉပေႃးလႆႈဢွၼ်ၵၼ်ႁႃယွၼ်းၵိၼ်ယူႇ။ ဢၼ်ပဵၼ်ၼၢင်းသႅင်ၶႃၽူဝ်မေး ယွၼ်းၵိၼ်လူင်မႃး ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ ဝဵင်းၼိုင်ႈယဝ်ႉဝဵင်းၼိုင်ႈသေ မႃးထိုင်သႂ်ႇႁိူၼ်းၸၢႆးလိုၼ်းလႄႈ တင်းၼၢင်းတေႇဝီႇၶႃၽူဝ်မေးယူႇယဝ်ႉ။ မိူဝ်ႈတႄႇမၼ်းတႄႉ ၶဝ်ဢမ်ႇတွင်းၵၼ်ၼႆသေတႃႉ ၽိူဝ်ႇထိုင်ၼၢင်းတေႇဝီႇဝူၼ်ႉလႆႈဝႃႈ ၶဝ်သွင်ၵေႃႉၼၼ်ႉ ပဵၼ်ၽူဝ်ၵဝ်ႇမေးၵဝ်ႇၶဝ်ၼႆ ၸွင်ႇထၢမ်တူၺ်းလွင်ႈတၢင်းဝႃႈ ပဵၼ်သင်ယွၼ်ႉသင် သမ်ႉပေႃးလႆႈမႃးယွၼ်းၵိၼ်ၸိူင်ႉၼႆၼႆယူႇယဝ်ႉ။ ၸၢႆးမေႇထႃႇလႄႈ တင်းၼၢင်းသႅင်ၵေႃႈ ပေႃးလႆႈငိၼ်းၸိူင်ႉၼၼ်ယဝ်ႉ ၼႂ်းၸႂ်ၼႆႉ ငိၼ်းလီဢၢႆၼႃႇလႄႈ ဢမ်ႇတွပ်ႇၵႂၢမ်းသင်သေ ၼႅတ်ႈဢွၼ်ၵၼ် ၶိုၼ်းသိုပ်ႇပႆဢွၵ်ႇၵႂႃႇဝႆးဝႆးယူႇယဝ်ႉ။ ဢၼ်ပဵၼ်ၸၢႆးလိုၼ်းလႄႈ ၼၢင်းတေႇဝီႇၵေႃႈ တႄႇဢဝ်ၼၼ်ႉမႃး ယူႇၼင်ႇမီးတၢင်းသိူဝ်းၵႂႃႇယူႇယဝ်ႉ။ ၸၢႆးမေႇထႃႇလႄႈ တင်းၼၢင်းသႅင်ၵေႃႈ ၶိုၼ်းသိုပ်ႇယွၼ်းၵိၼ်ၵႂႃႇႁဵတ်းၸိူင်ႉၼၼ်ယဝ်ႉ။